မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ တီႈၶဝ်ႈမႃးပၼ်ၼႄပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်း တၢင်းယူႇထုပ်ႉသေဢမ်ႇဝႃႈ တၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်းသေဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇႁဵၼ်းလိၵ်ႈထႆးႁဝ်းၶႃႈၵႂႃႇထႅင်ႈၼႆႉၶႃႈၼေႃႈ။ ပူၼ်ႉမႃးၵူႈပွၵ်ႈပွၵ်ႈၵေႃႈ ႁဝ်းၶႃႈလႆႈႁဵၼ်းလိၵ်ႈထႆးၵႂႃႇ လၢႆဢၼ်လၢႆလွင်ႈယဝ်ႉၼႆႉၶႃႈၼေႃႈ။ မႃးၼႂ်းတွၼ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းသရႃႇဢႃၼႆႉၶႃႈၼေႃႈ။ ပဵၼ်ၼႂ်းမတ်ႉတရႃႇမႄႈၵူၼ်းၼႆႉၶႃႈၼေႃႈ။ သဵင်သရႃႇဢႃၼႆႉၶႃႈၼေႃႈ။ မီးသင်လၢႆလၢႆၼႆႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်း ၸွမ်းၵၼ် တီႈၶလိပ်ႉဝီႇတီႇဢူဝ်ႇၶႃႈႁဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၽိုၵ်းဢၢၼ်ႇၶမ်းၼႆႉၶႃႈၼေႃႈ ၼႂ်းမတ်ႉတရႃႇမႄႈၵူၼ်း သရႃႇဢႃၼႆႉၶႃႈ။ ၼႆႉၵေႃႈဢၢၼ်ႇဝႃႈ ၵေႃးဢႃးၼေႃးၵၢၼ်းၼႆႉၶႃႈၼေႃႈ။ လွၵ်းလၢႆးပွင်တူဝ်ၶႃႈၼေႃႈ မိူၼ်လိၵ်ႈတႆးၶႃႈၵူၺ်းၼႆႉၶႃႈၼေႃႈ။ ၵႃႇပွတ်းၼႃႈပႅတ်ႈၵၢၼ်ႇၼႆႉၶႃႈၼေႃႈ။ ၵေႃးဢႃးၼေႃးၵၢၼ်းၼႆႉၶႃႈ။ ၵေႃးဢႃးၼေႃးၵၢၼ်း ၵေႃးဢႃးၼေႃးၵၢၼ်း မႆႉဢဵၵ်ႇၵၢၼ်ႇၼႆႉၶႃႈၼေႃႈ။ ၵေႃးဢႃးၼေႃးၵၢၼ်း မႆႉတူဝ်ၵၢၼ်ႉ ၵၢၼ်ႇ ၵၢၼ်ႇ ၵၢၼ်ႉၼႆႉၶႃႈ။ ဢၼ်ၼႆႉၵေႃႈတေပဵၼ်သဵင်တေႃးတဝ်ႇၼႆႉၶႃႈၼေႃႈ။ တေႃးဢႃးၼေႃးတၢၼ်းၼႆႉၶႃႈ။ တေႃးဢႃးၼေႃးတၢၼ်း မႆႉဢဵၵ်ႇတၢၼ်ႇ တေႃးဢႃးၼေႃးတၢၼ်း မႆႉတူဝ်တၢၼ်ႉ တၢၼ်ႇ တၢၼ်ႇ တၢၼ်ႉ ၼေႃးဢႃးၼေႃးၼၢၼ်းၼႆႉၶႃႈၼေႃႈ။ ၼေႃးဢႃးၼေႃးၼၢၼ်း မႆႉဢဵၵ်ႇၼၢၼ်ႉၼႆႉၶႃႈ။ ဢမ်ႇဝႃႈၼၢၼ်ႇၶႃႈၼႃႇ ပဵၼ်သဵင်တႅမ်ႇၶႃႈၼေႃႈ ၼၢၼ်ႉၼႆႉၶႃႈ။ ၼေႃးဢႃးၼေႃးၼၢၼ်း မႆႉတူဝ်ၼၢၼ်ႈ ၼၢၼ်ႇ ၼၢၼ်ႈ ၼၢၼ်ႈၼႆႉၶႃႈ။ ပေႃးဢႃးၼေႃးပၢၼ်ႈ ပေႃးဢႃးၼေႃးပၢၼ်ႈ မႆႉဢဵၵ်ႇပၢၼ်ႇ ပေႃးဢႃးၼေႃးပၢၼ်ႈ မႆႉတူဝ်ပၢၼ်ႉ ပၢၼ်ႇ ပၢၼ်ႇ ပၢၼ်ႉၼႆႉၶႃႈၼေႃႈ။ လေႃးဢႃးၼေႃးလၢၼ်ႈၼႆႉၶႃႈ။ လေႃးဢႃးၼေႃးလၢၼ်ႈ မႆႉဢဵၵ်ႇလၢၼ်ႉ လေႃးဢႃးၼေႃးလၢၼ်ႈ မႆႉတူဝ်လၢၼ်ႈ လၢၼ်ႇ လၢၼ်ႈ လၢၼ်ႈၼႆႉၶႃႈ။ ပေႃးဝႃႈမီးပႃးႁေႃႁိပ်ႇၼႆႉ တေပဵၼ်လၢၼ်ၼႆႉၶႃႈၼေႃႈ။ တေဢွၵ်ႇသဵင်သုင်ၼႆႉၶႃႈၼေႃႈ။ ဢၼ်ၼႆႉၼႆႉ ပေႃးမီးႁေႃႁိပ်ႇၼႆႉ ပဵၼ်လၢၼ်ႉၼႆႉၶႃႈၼေႃႈ။ ပေႃးမီးပႃးႁေႃႁိပ်ႇသမ်ႉပဵၼ်လၢၼ်ၼႆႉၶႃႈၼေႃႈ။ လၢၼ်ၵေႃႈပဵၼ်လၢၼ်ႁဝ်းၼႆႉၶႃႈၼေႃႈ။ တၢၼ် တၢၼ်ႇ တၢၼ်ႉ ဢၢၼ် ဢၢၼ်ႇ ဢၢၼ်ႉ ထၢၼ် ထၢၼ်ႉ ထၢၼ်ႈ ႁၢၼ် ႁၢၼ်ႇ ႁၢၼ်ႉ လၢၼ် လၢၼ်ႉ လၢၼ်ႈၼႆႉၶႃႈၼေႃႈ။ လၢၼ် လၢၼ်ႉ လၢၼ်ႈၼႆႉၶႃႈ။ သဵင်ၸိူဝ်းၼႆႉၼႆႉ ၵမ်ႈၵွင်ႈတေဢွၵ်ႇသဵင်မၼ်းမႃးၼႆႉၶႃႈၼေႃႈ။ ပေႃးဝႃႈမၼ်းမီးၸွမ်းၵၼ်သွင်သၢမ်တူဝ်ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ မၢင်တူဝ်ၵေႃႈမီးတူဝ်လဵဝ်ၵေႃႈ ဢွၵ်ႇသဵင်လႆႈယဝ်ႉၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ၼႆႉၵေႃႈ ထမ်းငၢၼ်းၼႆႉၶႃႈၼေႃႈ။ ထမ်းငၢၼ်းၵေႃႈ ပွင်ႇဝႃႈႁဵတ်းၵၢၼ်ၶႃႈၼေႃႈ။ ထေႃးဢမ်းထမ်း ငေႃးဢႃးၼေႃးငၢၼ်း ထမ်းငၢၼ်းၼႆႉၶႃႈ။ ထမ်းငၢၼ်းၵေႃႈ ပွင်ႇဝႃႈႁဵတ်းၵၢၼ်ၼႆႉၶႃႈၼေႃႈ။ ထေႃးဢမ်းထမ်း ထေႃးဢႃးၼေႃးထၢၼ်း ထမ်းထၢၼ်းၼႆႉၶႃႈၼေႃႈ။ ထမ်းထၢၼ်းၵေႃႈ ပွင်ႇဝႃႈႁဵတ်းၵၢၼ်တႃႇၼ တၢင်းလီၵုသူဝ်ႇၼႆႉၶႃႈၼေႃႈ။ ႁွင်ႉဝႃႈထမ်းထၢၼ်းၼႆႉၶႃႈ။ ၸေႃးဢႃးၼေႃးၸၢၼ်း ၵေႃးဢႃးဝေႃးၶၢဝ် မႆႉထူဝ်းၶၢဝ်ႉ ၸၢၼ်းၶၢဝ်ႉၼႆႉၶႃႈၼေႃႈ။ ၸၢၼ်းၶၢဝ်ႉၼႆႉၵေႃႈ တေပဵၼ်ဝၢၼ်ႇၶၢဝ်ႈႁဝ်းၼၼ်ႉၶႃႈၼေႃႈ။ ဝၢၼ်ႇၶၢဝ်ႈ ၸၢၼ်းၶၢဝ်ႈၼႆႉၶႃႈ။ ၵေႃးရေႃးဢႃႇၵရၼႆႉၶႃႈၼေႃႈ။ ၼႆႉပဵၼ်သဵင်ၶူပ်းၵလမ်ႇၼႆႉၶႃႈၼေႃႈ။ ၶွင်ၸိူဝ်းၼၼ်ႉၶႃႈၼေႃႈ။ ၵေႃးရေႃးဢႃႇၵရၼႆႉၶႃႈ။ သဵင်ဢၼ်ၼႆႉၼႆႉ တေဢွၵ်ႇသဵင်ၵ ၶိုင်ႈ ယဝ်ႉၵေႃႈရ ၶိုင်ႈၼၼ်ႉၶႃႈၼေႃႈ။ ဢဝ်မႃးပွင်လေႃးၵၼ်ၼႆႉၶႃႈၼေႃႈ။ ၵေႃးရေႃးဢႃႇၵရၼႆႉၶႃႈၼေႃႈ။ ၵေႃးရေႃးဢႃႇၵရၼႆႉၶႃႈ။ မၼ်းၸႂ်ႈဝႃႈ ၵရၼႆႉၶႃႈၼေႃႈ။ ၵရၼႆႉတႄႉ မၼ်းၸႂ်ႈၶႃႈၼႃႇ။ မၼ်းလႆႈဢၢၼ်ႇဝႃႈ ၵေႃးရေႃးဢႃႇၵရၼႆႉၶႃႈ။ ရေႃးဢႃးၼေႃးရၢၼ်း ၵရၢၼ်းၼႆႉၶႃႈၼေႃႈ။ ၵရၢၼ်းၵေႃႈ တေပဵၼ် တီႈပိူၼ်ႈတႅမ်ႈလိၵ်ႈၼၼ်ႉၶႃႈၼေႃႈ။ တီႈပိူၼ်ႈတႅမ်ႈလိၵ်ႈ ပဵၼ်ပုၼ်ႈႁိုဝ် တီႈပိူၼ်ႈတႅမ်ႈလိၵ်ႈ ၸိူဝ်းၼႆႉၶႃႈၼေႃႈ။ ႁွင်ႉဝႃႈ ၵရၢၼ်းၼႆႉၶႃႈ။ တူဝ်ၼႆႉၵေႃႈ ဢၢၼ်ႇဝႃႈ ၼၢၼ်းပႆၼႆႉၶႃႈၼေႃႈ။ ၼၢၼ်းပႆၵေႃႈ ပွင်ႇဝႃႈ မၼ်းႁိုင်ၵႂႃႇၼႆႉၶႃႈၼေႃႈ။ ၼေႃးဢႃးၼေႃးၼၢၼ်း ပေႃးပႆ ၼၢၼ်းပႆၼႆႉၶႃႈၼေႃႈ။ သေႃးဢိုဝ်းသိုဝ်ႈ မႆႉထူဝ်းသိုဝ်ႉ ပေႃးဢႃးၼေႃးပၢၼ်ႈ မႆႉထူဝ်းပၢၼ်ႈ သိုဝ်ႉပၢၼ်ႈၼႆႉၶႃႈၼေႃႈ။ သိုဝ်ႉပၢၼ်ႈၵေႃႈ ပွင်ႇဝႃႈ သိုဝ်ႉႁိူၼ်းၼႆႉၶႃႈၼေႃႈ။ သိုဝ်ႉႁိူၼ်း သိုဝ်ႉယေးၼႆႉၶႃႈၼေႃႈ။ လေႃးဢႃးၼေႃးလၢၼ်ႈ မႆႉထူဝ်းလၢၼ်ႈ ၶေႃးဢႃးၶႃး မႆႉထူဝ်းၶႃး လၢၼ်ႈၶႃးၼႆႉၶႃႈၼေႃႈ။ လၢၼ်ႈၶႃးၵေႃႈ တေပဵၼ်သဵင်တၢင်းၶၢႆၼႆႉၶႃႈၼေႃႈ။ ထေႃဢိုဝ်းထိုဝ်ၼႆႉၶႃႈၼေႃႈ။ ပေႃးဢႃးၼေႃးၽၢၼ်ႈ ထိုဝ်ၽၢၼ်ႈၼႆႉၶႃႈၼေႃႈ။ ထိုဝ်ၽၢၼ်ႈၵေႃႈ ပွင်ႇဝႃႈ ယိပ်းပၢၼ်ႉမႃးၼႆႉၼေႃႈ။ ပၢၼ်ႉသႂ်ႇမွၵ်ႇမႃးၼႆႉၶႃႈ။ ၶဝ်ဝႃႈ ထိုဝ်ၽၢၼ်ႈၼႆႉၶႃႈၼေႃႈ။ လေႃးဢႃးၼေႃးလၢၼ်ႈ ၸေႃးဢေႃးတေႃးၸွတ်ႇၼႆႉၶႃႈၼေႃႈ။ ၸေႃးဢေႃးတေႃးၸွတ်ႇၼႆႉၶႃႈ။ လေႃးထေႃလူတ်ႉၼႆႉၶႃႈၼေႃႈ။ လၢၼ်ႈၸွတ်ႇလူတ်ႉၼႆႉၶႃႈၼေႃႈ။ တီႈပဵၼ်သိင်ႇၼႆႉၶႃႈၼေႃႈ။ သိင်ႇတီႈပိူၼ်ႈဝႆႉလူတ်ႉၼႆႉၶႃႈၼေႃႈ။ ထႆးၶဝ်ဝႃႈ လၢၼ်ႈၸွတ်ႇလူတ်ႉၼႆႉၶႃႈ။ သေႃးဢႃႇသႃႇ ပေႃးဢႃးၼေႃးၽၢၼ်ႈ မေႃဢႆမႆႈ မႆႉထူဝ်းမႆႈ သၽၢၼ်းမႆႉၼႆႉၶႃႈၼေႃႈ။ သၽၢၼ်းမႆႉၼႆႉၶႃႈ။ သၽၢၼ်းမႆႉၵေႃႈ ပွင်ႇဝႃႈ ၶူဝ်မႆႉၼႆႉၶႃႈၼေႃႈ။ ဢဝ်မႆႉႁဵတ်းဢဝ်ၼႆႉၶႃႈၼေႃႈ။ သၽၢၼ်းၼႆႉ ပဵၼ်ၶူဝ်ၼႆႉၶႃႈၼေႃႈ။ မႆႉၵေႃႈ ပဵၼ်မႆႉၵူၺ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးတႆးၵေႃႈ လႆႈဝႃႈ မႆႉၼႆႉ ပဵၼ်သဵင်တၢင်းတႆးၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ထႆးၼႆႉ မႆႉၼႆႉ ပဵၼ်သဵင်ယၵ်းၶိုၼ်ႈၼႆႉၶႃႈၼေႃႈ။ သၽၢၼ်းမႆႉၼႆႉၶႃႈ ၵေႃႈပွင်ႇဝႃႈ ႁူဝ်မႆႉ ၼႆၶႃႈၼေႃႈ။ မေႃဢီမီ ရေႃဢႃၼေႃ ရၢၼ်ႇမႆႉ ဢဵၵ်ႇရၢၼ်ႇ မီရၢၼ်ႇ ၼႆၶႃႈၼေႃႈ။ မီရၢၼ်ႇၵေႃႈ ပွင်ႇဝႃႈ မီၵဵတ်ႉ ၼႆၶႃႈၼေႃႈ။ တၢင်းမိူင်းတႆးႁဝ်းဝႃႈ ၵဵတ်ႉ ၼႆၶႃႈၼေႃႈ။ မီၵဵတ်ႉ မီရၢၼ်ႇ ၼႆၶႃႈၼေႃႈ။ ထေႃဢႃၼေႃ ထၢၼ်ႇမႆႉ ထၢၼ်ႇ ၼႆၶႃႈၼေႃႈ။ ၾေႃဢီၾႆ ထၢၼ်ႇၾႆ ၼႆၶႃႈၼေႃႈ။ ထၢၼ်ႇၾႆၵေႃႈ ပွင်ႇဝႃႈ ထၢၼ်ႇၾႆးၶႃႈ ထၢၼ်ႇမီး ၼႆၶႃႈၼေႃႈ။ ထေႃၼေႃဢို ငေႃၼိုင် မႆႉဢဵၵ်ႇ ၼိုင်ႈ ၼႆၶႃႈ။ တူဝ်ၼႆႉၼႆႉ ပေႃးဝႃႈမီးႁေႃႁိပ်ႇၼႆ ပဵၼ်ၼိုင်ႈ ၼႆၶႃႈၼေႃႈ။ ၵူၺ်းၵႃႈဝႃႈ မီးပႃးႁေႃႁိပ်ႇလႄႈၼႆ ပဵၼ်ၼိုင်ႈ ၼႆၶႃႈ။ ရေႃဢႃၼေႃ ရၢၼ်ႇမႆႉထူဝ်ႇ ရၢၼ်ႇ 1 လၢၼ်ႉ ၼႆၶႃႈၼေႃႈ။ 1 လၢၼ်ႉ ၼႆၶႃႈ။ 1 လၢၼ်ႉၵေႃႈ ပွင်ႇဝႃႈ 1 လၢၼ်ႉ ၼႆၶႃႈၼေႃႈ။ ပေႃ ပေႃဢေႇ တေႃပဵတ်ႇ ၼႆၶႃႈၼေႃႈ။ ၼၼ်ႉပဵၼ်မႆႉတႆႇၵူႈၶႃႈၼေႃႈ။ ပေႃဢေႇ တေႃပဵတ်ႇ ႁေႃဢႃၼေႃ ႁၢၼ်ႇမႆႉဢဵၵ်ႇ ႁၢၼ်ႇ ပဵတ်ႇႁၢၼ်ႇ ၼႆၶႃႈၼေႃႈ။ ပဵတ်ႇႁၢၼ်ႇၵေႃႈ ပွင်ႇဝႃႈ ပဵၼ်ပဵတ်းပဵၼ်ႁၢၼ်ႇ ၼႆၶႃႈၼေႃႈ။ ပဵတ်းႁေ ႁၢၼ်ႇႁေ ၼႆၶႃႈၼေႃႈ။ ၶဝ်ၵေႃႈႁွင်ႉပဵတ်းမိူၼ်ၵၼ်ၵူၺ်း ၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉၵေႃႈ ႁဝ်းၶႃႈႁဵၼ်းၵၼ်မႃးၼမ်ယဝ်ႉၼႆ ႁဝ်းၶႃႈတေၵႂႃႇထႅင်ႈဢၼ် ၼႆၶႃႈၼေႃႈ။ တေၵႂႃႇဢၼ်ၼႆႉ ၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းတေမႃးၽိုၵ်းဢၢၼ်ႇဝႃႈပဵၼ်ထႅဝ် ၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ ႁဝ်းၶႃႈဝႃႈပဵၼ်ၵမ်း ပဵၼ်ၵမ်း ၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ ၽိုၵ်းဢၢၼ်ႇၶမ်း ၼႆၶႃႈၼေႃႈ။ ၵမ်းၼႆႉၵေႃႈ ပေႃးပဵၼ်ထႅဝ်ၼႆႉ ၶဝ်ႁွင်ႉဝႃႈ ပယူၵ်ႇ ၼႆၶႃႈၼေႃႈ။ ၽိုၵ်းဢၢၼ်ႇပယူၵ်ႇ ၼႆၶႃႈၼေႃႈ။ ၵေႃႈပွင်ႇဝႃႈ ၽိုၵ်းဢၢၼ်ႇပဵၼ်ထႅဝ် ၼႆၶႃႈၼေႃႈ။ ပေႃးတၢင်းတႆးၶႃႈၼေႃႈ။ ၼိုင်ႈၼႆႉ ၼွင်ႉဢွမ်ႉ ၼႆၶႃႈၼေႃႈ။ ၼွင်ႉဢွမ်ႉ ဢၢၼ်ႇၼင်သိုဝ် ၼႆၶႃႈၼေႃႈ။ ယူႇၼႃႈပၢၼ်ႈ ၼႆၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ၼေႃ ငေႃ ၼွင် မႆႉထူဝ်ႇ ၼွင်ႉ ၼွင်ႉ ဢေႃ ဢေႃ မေႃ ဢေႃ မႆႉထူဝ်ႇ ဢွမ်ႉ ၼွင်ႉဢွမ်ႉ ၼႆၶႃႈၼေႃႈ။ ဢေႃ ဢႃ ၼေႃ ဢၢၼ်ႇ မႆႉဢဵၵ်ႇ ဢၢၼ်ႇ ၼႆၶႃႈ။ ႁေႃ ၼေႃ ဢၢၼ်ႇ ငေႃ ၼင် ၼႆၶႃႈၼေႃႈ။ သေႃ ဢို သိုဝ် ၼင်သိုဝ် ၼႆၶႃႈၼေႃႈ။ ႁေႃ ဢေႃ ယေႃ ဢူ ယူ မႆႉဢဵၵ်ႇ ယူႇ ၼႆၶႃႈ။ ႁေႃ ၼေႃ ဢႃ ၼႃ မႆႉထူဝ်ႇ ၼႃႉ ပေႃ ဢႃ ၼေႃ ပႃ မႆႉထူဝ်ႇ ပၢၼ်ႉ ယူႇၼႃႈပၢၼ်ႈ ၼႆၶႃႈၼေႃႈ။ ၼွင်ႉဢွမ်ႉ ဢၢၼ်ႇၼင်သိုဝ် ယူႇၼႃႈပၢၼ်ႈ ၼႆၶႃႈၼေႃႈ။ ၵေႃႈပွင်ႇဝႃႈ ၼွင်ႉဢွမ်ႉ ၼၼ်ႉၶႃႈၼေႃႈ။ ၼွင်ႉဢွမ်ႉ ၼၼ်ႉၶႃႈၼေႃႈ။ ၼွင်ႉဢွမ်ႉ တူၺ်းလိၵ်ႈ ဢၢၼ်ႇလိၵ်ႈ ယူႇတၢင်းၼႃႈႁိူၼ်းႁဝ်း ၼႆၶႃႈၼေႃႈ။ ၵေႃႈပွင်ႇၸိူင်ႉၼႆၶႃႈၼေႃႈ။ ၶေႃႈသွင်ၵေႃႈ ၼီႉထၢၼ်း ရိူင်ႈၼီႉ ၼႃႈဢၢၼ်ႇ ၼႆၶႃႈၼေႃႈ။ ၼီႉ ၼႆႉ ၼေႃ ဢီႇ ၼီႉ ၼႆၶႃႈၼေႃႈ။ ထေႃ ဢႃ ၼေႃ ထၢၼ်း ၼီႉထၢၼ်း ၼႆၶႃႈ။ ၼီႉထၢၼ်းၵေႃႈ ပွင်ႇဝႃႈ ဢပုမ်ႇၶႃႈၼေႃႈ။ ရေႃ ဢို ငေႃ ရိူင်ႈ မႆႉဢဵၵ်ႇ ရိူင်ႈ ၼႆၶႃႈ။ ၼေႃ ဢီႇ ၼီ မႆႉထူဝ်ႇ ၼီႉ ရိူင်ႈၼီႉ ၼႆၶႃႈၼေႃႈ။ ရိူင်ႈၼီႉၵေႃႈ ပွင်ႇဝႃႈ လွင်ႈၼႆႉ ၼႆၶႃႈ။ ၼေႃ ဢႃ ၼႃ မႆႉဢဵၵ်ႇ ၼႃႉ ဢေႃ ဢႃ ၼေႃ ဢၢၼ်ႇ မႆႉဢဵၵ်ႇ ဢၢၼ်ႇ ၼႃႈဢၢၼ်ႇ ၼႆၶႃႈၼေႃႈ။ ၼႃႈဢၢၼ်ႇၵေႃႈ ပွင်ႇဝႃႈ မၼ်းလီတူၺ်းၼႃႇ လီဢၢၼ်ႇ လီဝႃႈၼႃႇ ၼႆၶႃႈၼေႃႈ။ ၼီႉထၢၼ်း ရိူင်ႈၼီႉ ၼႃႈဢၢၼ်ႇ ၼႆၶႃႈၼေႃႈ။ ၵေႃႈပွင်ႇဝႃႈ ဢပုမ်ႇမၼ်းၼႆႉ လီတူၺ်းၼႃႇ လီဝႃႈ လီဢၢၼ်ႇၼႃႇ ၶႅမ်ႉၼႃႇ ၼႆၶႃႈ။ မၼ်းၸင်ႇဝႃႈ ဢလွင်းၵၢင်ႇၶႃႈသဵင်ဢႃႈ ဢလွင်းၼၢင်းၸမ်ႇပူႇဢႃႈ ၼႆၶႃႈၼေႃႈ။ ၵူၺ်းၵႃႈဝႃႈ ယဝ်ႉၵေႃႈ ပေႃးဝႃႈႁဝ်းၶႃႈတႅမ်ႈၵေႃႈ ႁဝ်းၶႃႈလႆႈသတိ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇသွင်တူဝ်ၼႆႉၶႃႈၼေႃႈ။ တူဝ်ၼႆႉဝႃႈ ပေႃးၼႃႈပၢၼ်ႈၼႆႉ တေလႆႈတႅမ်ႈမီးပႃးႁေႃႁိပ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်မႆႉထူဝ်ႇ ၼႆၶႃႈၼေႃႈ။ ပေႃးဝႃႈ ၼႃႈဢၢၼ်ႇၼႆႉ ပဵၼ်မႆႉဢဵၵ်ႇ ၼႃႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၼႃႈၵိၼ် ၼႃႈဢၢၼ်ႇ ၼႃႈလူ ၸိူင်ႉၼႆၶႃႈၼေႃႈ။ ၵေႃႈတေလႆႈၸႂ်ႉတူဝ်ၼႆႉ ၼႆၶႃႈ၊ ၸႂ်ႉတူဝ်ၼႆႉၶႃႈၼေႃႈ။ ပီႈၼွင်ႉၶႃႈ တွင်းဝႆႉၶႃႈၼေႃႈ။ ပေႃးဝႃႈ ၼႃႈပၢၼ်ႈ တၢင်းၼႃႈ တၢင်းလင် ၼႆၶႃႈၼေႃႈ။ တၢင်းၼႃႈၼႆႉ တေလႆႈၸႂ်ႉတူဝ်ၼႆႉၶႃႈၼေႃႈ။ သဵင်ၼႆႉ ၶႂ်ႈမိူၼ်ၵၼ် မိူၼ်ၵၼ်ဝႆႉ ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈ တီႈပွင်ႇၵႂၢမ်းလဵဝ်ၵၼ် ၼႆၶႃႈ။ တေလႆႈၾၢင်ႉသတိ ၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈသၢမ်ၵေႃႈ ย่านนี้มีร้านค้าเยอะ ၼႆၶႃႈၼေႃႈ။ ၵေႃႈပွင်ႇဝႃႈ ၸွမ်းၸူးႁိမ်းႁွမ်းၼႆႉ မီးလၢၼ်ႉၶၢႆၼမ်ႉၶၢႆၼမ် ၼႆၶႃႈၼေႃႈ။ မႃးတၢင်းတႆးၶႃႈၼေႃႈ။ ယေႃ ဢႃ ၼေႃ ယၢၼ် မႆႉဢဵၵ်ႇ ယၢၼ်ႉ၊ ၼေႃ ဢီ ၼီ မႆႉထူဝ်ႇ ၼီႉ ယၢၼ်ႉၼီႉ၊ မေႃ ဢီ မီ ရေႃ ဢႃ ၼေႃ ရၢၼ် မႆႉထူဝ်ႇ ရၢၼ်ႉ၊ ၶေႃ ဢႃ ၶႃ မႆႉထူဝ်ႇ ၶႃႉ မီးလၢၼ်ႉၶႃႉ ၼႆၶႃႈ။ ယေႃ เยอะ ၼႆၶႃႈၼေႃႈ။ ย่านนี้มีร้านค้าเยอะ ၼႆၶႃႈ။ ၵမ်းၼႆႉၵေႃႈ ၶေႃႈသီႇ ၼႆၶႃႈ။ ၶေႃႈသီႇၼႆႉၵေႃႈ ပီႈၼွင်ႉၶႃႈ ၸၢမ်းဢွၼ်ၵၼ်ဝႃႈ တူဝ်ယၢင်ႇၽႅင်မၼ်း ၼႆၶႃႈၼေႃႈ။ တီႈႁဝ်းၶႃႈယၢမ်ႈႁဵၼ်းမႃး ၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈမႃးလိုမ်းၶိုၼ်း ၼႆၶႃႈၼေႃႈ။ ဢၼ်တီႈႁဝ်းၶႃႈႁဵၼ်းမႃး ပူၼ်ႉမႃးၸိူဝ်းၼၼ်ႉ ၼႆၶႃႈၼေႃႈ။ ၸွင်ႇႁဝ်းၶႃႈတေတွင်း ၼႆၶႃႈၼေႃႈ။ ပီႈၼွင်ႉၶႃႈ ၸၢမ်းဢၢၼ်ႇတူၺ်းၶေႃႈၼႆႉ ၼႆၶႃႈၼေႃႈ။ ၵမ်းၵေႃႈ ၶႃႈတေမႃးဢၢၼ်ႇၼႄ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးတူၺ်း ၼႆၶႃႈၼေႃႈ ဝႃႈ ဢၼ်ႁဝ်းၶႃႈဢၢၼ်ႇတူၺ်းမိူဝ်ႈၵႆႈၼၼ်ႉ ၸႂ်ႈဢမ်ႇၸႂ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ไปเที่ยว ၼႆၶႃႈၼေႃႈ။ จังหวัดเชียงใหม่ ၼႆၶႃႈၼေႃႈ။ ၵေႃႈ တၢင်းတႆးၵေႃႈ ပွင်ႇဝႃႈ ၵႂႃႇလႄႇၵဵင်းမႂ်ႇ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉၶႃႈ လုၵ်ႉတၢင်းမိူင်းႁဝ်းၵေႃႈ မႃးလႄႇၵဵင်းမႂ်ႇ ၼႆၶႃႈၼေႃႈ။ ၵႂႃႇလႄႇၵဵင်းမႂ်ႇ ၼႆၶႃႈၼေႃႈ။ ไปเที่ยว ၼႆႉ ပွင်ႇဝႃႈ ၵႂႃႇလႄႇၶႃႈၼေႃႈ။ ပေႃးဝႃႈ ไปแอ่ว ၼႆႉပဵၼ် ၼၼ်ႉၵေႃႈဝႃႈ ၵႂႃႇလႄႇမိူၼ်ၵၼ်ၶႃႈၼေႃႈ။ ไปแอ่ว ၼႆႉပဵၼ်ၶေႃႈၵႂၢမ်း ပဵၼ်ၵႂၢမ်းၶွင်ပီႈၼွင်ႉမိူင်းၼႆႉၶႃႈၼေႃႈ၊ ပီႈၼွင်ႉမိူင်း ပီႈၼွင်ႉယူၼ်းၶႃႈၼေႃႈ။ ပေႃးဝႃႈ ไปเที่ยว ၼႆႉ ပဵၼ်ပီႈၼွင်ႉထႆးၶႃႈၼေႃႈ၊ ၵႂႃႇလႄႇၼႆႉၶႃႈၼေႃႈ။ ไปเที่ยว ไปแอ่ว ၼႆႉၶႃႈၼေႃႈ၊ ၵေႃႈၵႂႃႇလႄႇမိူၼ်ၵၼ်ၶႃႈၼေႃႈ။ ไปเที่ยวจังหวัดเชียงใหม่ ၼႆႉၶႃႈၼေႃႈ၊ จังหวัด ၵေႃႈတေပဵၼ်မိူင်းၼၼ်ႉၶႃႈၼေႃႈ၊ မိူင်းလူင် ဝဵင်းလူင်ၼၼ်ႉၶႃႈၼေႃႈ။ เชียงใหม่ ၼႆႉၶႃႈၼေႃႈ၊ เชียงใหม่ ၵေႃႈပဵၼ်ၵဵင်းမႆႇၼၼ်ႉၶႃႈၼေႃႈ။ ပေႃးပွင်ႇတူဝ်ၵေႃႈ ป ไอ ไป ท เอ ว เทว ไม้เอก เที่ยว ไปเที่ยว ၼႆႉၶႃႈၼေႃႈ။ จ อา งอ จัง ၼႆႉၶႃႈ၊ ห ว อา จ วัด ၼႆႉၶႃႈၼေႃႈ။ ช เอ งอ เชียง ห ม ไอ ไหม ไม้เอก ใหม่ ၼႆႉၶႃႈၼေႃႈ။ จังหวัดเชียงใหม่ ၼႆႉၶႃႈၼေႃႈ၊ ไปเที่ยวจังหวัดเชียงใหม่ ၼႆႉၶႃႈ။ ၵေႃႈပွင်ႇဝႃႈ ၵႂႃႇလႄႇမိူင်းၵဵင်းမႆႇၼၼ်ႉၶႃႈၼေႃႈ၊ ၵႂႃႇလႄႇၵဵင်းမႆႇၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်တွၼ်ႈၽိုၵ်းလူလႄႈတင်း လွၵ်းလၢႆးၽိုၵ်းဢၢၼ်ႇ ၼႂ်းမၢတ်ႈတြႃႇမႄႈၵူၼ်း သဵင်သရႃႇဢႃး ၼႆႉၶႃႈၼေႃႈ။ ၶႃႈလႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ပိုၵ်းဝႃႈ ပိုၵ်းဢၢၼ်ႇ ပိုၵ်းတႅမ်ႈၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ပေႃးပၢတ်ႈၼႃႈမႃးၵေႃႈ ႁဝ်းၵေႃႈတေၵႂႃႇထႅင်ႈဢၼ်မႂ်ႇၼႆႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶႃႈႁဝ်း။ ပေႃးဝႃႈပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းဢိတ်းၼိုင်ႈၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶႂ်ႈမေႃၼႆၵေႃႈ မႃးတူၺ်း ႁႂ်ႈတူၺ်းၵူႈဢၼ်ဢၼ်ၼႆႉၶႃႈၼေႃႈ၊ တင်းတႄႇငဝ်းၼႆႉၶႃႈၼေႃႈ တေႃႇမူတ်းယဝ်ႉၼႆႉၶႃႈ။ ပေႃးဝႃႈ တူၺ်းဢၼ်ၼႆႉ တူၺ်းၶိုင်ႈၵၢင် ယဝ်ႉၵေႃႈ ငဝ်းသမ်ႉတူၺ်းၼႆႉ မၼ်းတေဢမ်ႇပွင်ႇၸႂ်ၶႃႈၼႃႇ။ ၵမ်းတီႈၵၢင်ၼႆႉၶႃႈၼေႃႈ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တူၺ်းတႄႇဢဝ်ငဝ်းၼႆႉၶႃႈၼေႃႈ ယဝ်ႉၵေႃႈ ၽိုၵ်းတႅမ်ႈၸွမ်း ၽိုၵ်းဝႃႈၸွမ်းတိၵ်းတိၵ်းၼႆႉၵေႃႈ မၼ်းၵေႃႈတေလႆႈၵႂႃႇၵူၺ်းမၼ်းၼႆႉၶႃႈၼေႃႈ။ ပေႃးဝႃႈၵႂႃႇတၢင်းၼႃႈမႃး ၵႂႃႇၵႆၵႆမႃးၼႆႉၵေႃႈ တေမီးတူဝ်လိၵ်ႈပဵၼ်ထႅဝ်ၼမ်ၼမ် ယဝ်ႉၵေႃႈ ႁဝ်းၶႃႈတေမႃးၽိုၵ်းဢၢၼ်ႇဝႃႈၸွမ်းၵၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈ ၶလိပ်ႉတၢင်းၼႃႈၼႆႉၶႃႈၼေႃႈ။ ပေႃးပီႈၼွင်ႉၶႃႈ ႁၼ်ၶလိပ်ႉၶႃႈႁဝ်းလူင်းၼႆၵေႃႈ ယႃႇပေလိုမ်းမႃးတူၺ်းၼႆႉၶႃႈၼေႃႈ။ မႃးတူၺ်းလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ႁႂ်ႈပေႃးမေႃလိၵ်ႈထႆးၵႂႃႇၸွမ်းၵၼ်ၼႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။ မႂ်ႇသုင်ၶႃႈ။